မႂ်ႇသုင်ၶႃႈ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေမႃးဢၢၼ်ႇၼႄ ၵဵဝ်ႇၸတႃႇၵူၼ်းၵိူတ်ႇတင်းၸဵတ်းလုၵ်ႈဝၼ်း တႃႇၶၢဝ်းတၢင်း 15 ဝၼ်း ဝၼ်းထီႉ 1 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်း ပီႈၼွင်ႉၵူၼ်းၵိူတ်ႇဝၼ်းၸၼ်ၼႆၶႃႈ။ ၵူၼ်းၵိူတ်ႇဝၼ်းၸၼ်ၶႃႈ ၼႂ်းဝူင်ႈဝၢင်းၼႆႉၵေႃႈ တေလႆႈဝႃႈပဵၼ်ၵူၼ်းတီႈၵႆႉတႄႉတႄႉၼႆၼေႃႈ။ ဢမ်ႇဝႃႈတေႁဵတ်းသၢင်ႈၼႃႈၵၢၼ်တၢင်းငၢၼ်းဢီႈသင်ၵေႃႈ တေလၢတ်ႈတႄႉ ႁဵတ်းတႄႉ ႁဵတ်းၸိူင်ႉၼႆၶႃႈ။ ၵၢၼ်ငၢၼ်းတီႈဢၼ်ႁူပ်ႉထူပ်းၺႃး လွင်ႈၶွင်ႉၶမ်ဝႃႈ လွင်ႈပၼ်ႁႃဝႃႈ သင်ဝႃႈၸိူဝ်းၼႆႉၼႆၶႃႈၼႃႇ ၶဝ်ၼႆႉၵေႃႈ တေၵႄႈလိတ်ႈၵႄႈၶႆၵႂႃႇ ႁႂ်ႈၵၢၼ်ငၢၼ်းဢၼ်တူဝ်ၸဝ်ႈၵဝ်ႇႁဵတ်းၼၼ်ႉ ဢွၵ်ႇမႃးႁႂ်ႈမၼ်းလီတီႈသုတ်း ႁဵတ်းၸိူင်ႉၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉၶႃႈ ယွၼ်ႉပိူဝ်ႈဝႃႈသႂ်ႇၸႂ်ၵၢၼ်ငၢၼ်း ပဵၼ်ၵူၼ်းလၢတ်ႈတႄႉႁဵတ်းတႄႉၼႆႁေလႄႈ ႁဵတ်းႁႂ်ႈၵူၼ်းႁိမ်းႁွမ်းၼႆႉ သမ်ႉပေႃးၶႂ်ႈၵူဝ်ၵဵင်ႇၸႂ်ဢၢၼ်းၼႃႇ ၸိူင်ႉၼႆၵေႃႈမီးၼေႃႈ။ လိူဝ်သေၼၼ်ႉၵေႃႈ ယင်းမီးၵူၼ်းယွင်ႈဢၢမ်း လွင်ႈတၢင်း လွင်ႈႁဵတ်းလွင်ႈသၢင်ႈ ဢၼ်လၢတ်ႈတႄႉႁဵတ်းတႄႉၼႆႉ လူးၵွၼ်ႇဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၢၼ်ငိုၼ်းၶႃႈၼႃႇ။ ၵူၼ်းဝၼ်းၸၼ်ၼႆႉၶႃႈၼေႃႈ ၶဝ်ၼႆႉၵေႃႈ မီးတူဝ်ထူပ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်း ၵၢၼ်ၸႂ်ႉငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ ၼႂ်းလိူၼ် ၼႂ်းၽွင်းယၢမ်းလဵဝ်ၼႆႉၼႆႉၵေႃႈ တေႁဵတ်းႁႂ်ႈၶဝ်ၼၼ်ႉ ၸတ်းၵၢၼ်ၵၢၼ်ငိုၼ်းလႆႈလီၼႆၶႃႈဢေႃႈ။ လိူဝ်သေၼၼ်ႉၼႆႉၵေႃႈ ယင်းၸၢင်ႈမီးၸူၵ်ႈလၢပ်ႈ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းဝႃႈသင်ဝႃႈ ၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈ။ ယွၼ်းသဵင်ပီႈၼွင်ႉၵူၼ်းဝၼ်းၸၼ်ၶႃႈ ၸွင်ႇမီးၶႃႈႁိုဝ် ပီႈၼွင်ႉၵူၼ်းဝၼ်းၸၼ်ႁဝ်းၶႃႈ။ ယဝ်ႉၵေႃႈ ၸွင်ႇမႅၼ်ႈၶႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်ဝႃႈလႆႈၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း ပီႈၼွင်ႉၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ ၼႂ်းၶၢဝ်းတၢင်း 15 ဝၼ်းၶႃႈၼေႃႈ ၼႂ်းပီႈၼွင်ႉၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉၵေႃႈ သမ်ႉတေလႆႈသႂ်ႇဢဵၼ်သႂ်ႇႁႅင်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်ငၢၼ်းဢိတ်းၼိုင်ႈၶႃႈ။ ယွၼ်ႉပိူဝ်ႈဝႃႈ ၸၢင်ႈၺႃးလွင်ႈႁူဝ်ပၼ်ႇႁူဝ်မဝ်းႁူဝ်ၶႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈသင်ႇမႃးႁႂ်ႈႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆ ပိူၼ်ႈႁိပ်ႈၵၢၼ်ႁိပ်ႈငၢၼ်းမႃး တေလႆႈယဝ်ႉမိူဝ်ႈၼၼ်ႉမိူဝ်ႈၼႆႉဝႃႈသင်ဝႃႈ ၸိူင်ႉၼႆၼႆႉ ၵွပ်ႈပိူဝ်ႈၼၼ်လႄႈ သမ်ႉတေလႆႈႁဵတ်းႁႂ်ႈယဝ်ႉ ၸွမ်းၼင်ႇတီႈဢၼ်ပိူၼ်ႈလၢတ်ႈ ပိူၼ်ႈသင်ႇမႃးၸိူင်ႉၼႆ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၼႆၸိုင် သမ်ႉတေလႆႈႁူဝ်ပၼ်ႇႁူဝ်မဝ်း ႁူဝ်ၶႆႈၵမ်းလိုၼ်း ႁဵတ်းၼႆဢေႃႈ။ သင်ဝႃႈသူၸဝ်ႈပဵၼ်ႁူဝ်ၼႃႈၵၢၼ်ငၢၼ်း ဢမ်ႇၼၼ်ၵေႃႈ ပဵၼ်ၸဝ်ႈၶွင်ၵၢၼ်ၸဝ်ႈၶွင်ငၢၼ်း ပေႃးဝႃႈၼႆၸိုင် သူၸဝ်ႈၼႆႉၵေႃႈ လူဝ်ႇလႆႈသႂ်ႇဢဵၼ်သႂ်ႇႁႅင်း ႁဵတ်းၵေႃႈႁဵတ်းႁင်းၵေႃႉလဵဝ်ၽွင်ႈၼႆၶႃႈၼေႃႈ။ ယႃႇပေပေႃးယုမ်ႇယမ်တမ်းၸႂ်ပိူၼ်ႈၼႃႇ ႁဵတ်းၼႆ။ မၢင်ၵေႃႉၵေႃႈ တေၵႂႃႇႁႂ်ႈလုၵ်ႈၼွင်ႉပွင်ပၢႆႁဵတ်းႁႃႉ ဢမ်ႇၼၼ်ၵေႃႈ တၢင်ႇၵေႃႉတၢင်ႇၵူၼ်းႁဵတ်းႁႃႉၼႆ ပေႃးဝႃႈတၢင်ႇၵေႃႉႁဵတ်းၼႆ ဢမ်ႇသင်ထုၵ်ႇ မၼ်းတေဢမ်ႇမိူၼ်ၸႂ်တူဝ်ၸဝ်ႈၵဝ်ႇလႆႈၼႆၶႃႈ။ ႁႂ်ႈလႆႈသႂ်ႇၸႂ်ၵေႃႈ လူင်းမိုဝ်းႁဵတ်းလူၺ်ႈတူဝ်ၸဝ်ႈၵဝ်ႇၽွင်ႈၼႆၶႃႈ။ ၵမ်းၼႆႉမႃးတူၺ်းၵၢၼ်ငိုၼ်းၼေႃႈ။ ၵၢၼ်ငိုၼ်းၵူၼ်းဝၼ်းဢင်းၵၢၼ်းၼႆႉ ပဵၼ်ၵူၼ်းတီႈမီးၵၢၼ်ဝၢင်းၽႅၼ် ၵၢၼ်ၸႂ်ႉၸၢႆႇဝႃႈသင်ဝႃႈ ၸိူဝ်းၼႆႉလႆႈလီတႄႉတႄႉၶႃႈ။ ၵၢၼ်ငိုၼ်းၵေႃႈ တေလႆႈဝႃႈလီယူႇၼၼ်ႉၼႃႇၼေႃႈ။ ပဵၼ်ၵူၼ်းတီႈမေႃၸတ်းၵၢၼ်လႄႈ မေႃဝၢင်းၽႅၼ်ၼႆၶႃႈဢေႃႈ။ ၵမ်းၼႆႉမႃးတူၺ်းၵူၼ်းဝၼ်းပုတ်ႉၼႃႇ။ ပီႈၼွင်ႉၵူၼ်းဝၼ်းပုတ်ႉ ၽွင်းယၢမ်းမိူဝ်ႈလဵဝ်ၼႆႉ မၢင်ၵေႃႉမၢင်ၵူၼ်းၶႃႈၵႂႃႇၼေႃႈ တေငိၼ်းႁူႉသိုၵ်းဝႃႈ မိူၼ်ၸိူင်ႉၼင်ႇဝႃႈ ႁိူဝ်ႉၸႂ်မွႆႈၸႂ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ငၢၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ႁဵတ်းၵၢၼ်ငၢၼ်းပႆယူႇၵေႃႈ ၶႂ်ႈႁဵတ်းၽွင်ႈ ၶႂ်ႈႁဵတ်းၽွင်ႈ မိူၼ်ၸိူင်ႉဝႃႈ ႁိူဝ်ႉႁိူဝ်ႉမွႆႈမွႆႈ ႁၢင်ႈႁဵတ်းၸိူင်ႉၼႆၵေႃႈ တေၸၢင်ႈမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်တႄႉၵေႃႈ ၼႄႉၼမ်းဝႃႈ ႁႂ်ႈလႆႈတူၺ်းပိူၼ်ႈၼမ်ၼမ် တူၺ်းလွင်ႈတူင်ႉၼိုင်ပိူၼ်ႈဝႃႈသင်ဝႃႈ ၸိူဝ်းၼႆႉႁေၵေႃႈ တေႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ ပဵၼ်ၵူၼ်းၵႆႉမႃးၼႆၶႃႈ။ ပေႃးၵႆႉမႃးၵေႃႈ တေႁဵတ်းသၢင်ႈဝႃႈ ၸဝ်ႈၵဝ်ႇၼၼ်ႉ လႆႈၸႂ်သင်ယဝ်ႉၵေႃႈ ၶႂ်ႈႁဵတ်းဢီႈသင် ႁဵတ်းၸိူင်ႉၼႆဢေႃႈ။ မႃးတူၺ်းၵၢၼ်ငိုၼ်းၶႃႈ။ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၼႆႉၵေႃႈ လူဝ်ႇလႆႈၸတ်းၵၢၼ်လႄႈ ဝၢင်းၽႅၼ်လီဢိတ်းၼိုင်ႈ ႁဵတ်းၼႆၶႃႈၼႃႇ။ ပေႃးဝႃႈမီးလွင်ႈဝၢင်းၽႅၼ် ဝူၼ်ႉသုၼ်ႇငိုၼ်းၶဝ်ႈငိုၼ်းဢွၵ်ႇဝႃႈသင်ဝႃႈ ၸိူဝ်းၼႆႉႁေ ယဝ်ႉၵေႃႈ ၸဝ်ႈၵဝ်ႇပဵၼ်ၵူၼ်းၵႆႉၶႃႈၼေႃႈ။ မိူၼ်ၼင်ႇဝႃႈ ၸဝ်ႈၵဝ်ႇမီးငိုၼ်းၶဝ်ႈ ပဵၼ်ၵေႃႇပဵၼ်ၵမ်ၼႆၵေႃႈ ႁဵတ်းၸိၵ်းၶိၵ်းၸၵ်းၶွၵ်းလႄႈ ၸိူဝ်းၼႆႉၵေႃႈ တေႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ မီးငိုၼ်းဢီႈဢီႈဢွတ်းဢွတ်းၶဝ်ႈမႃးလႆႈ ႁဵတ်းၼႆၼႃႇ။ ပေႃးဝႃႈၵႆႉၵႃႈႁိုဝ်လႄႈ ၸိူဝ်းၼႆႉၶႃႈၼေႃႈ ၵႆႉၸိၵ်းၸိၵ်းၸွၵ်းၸွၵ်းလႄႈ ၸိူဝ်းၼႆႉၵေႃႈ သမ်ႉၸၢင်ႈမီးငိုၼ်းဢွၼ်ႇဢီႈဢီႈဢွတ်းဢွတ်းၶဝ်ႈမႃးလႆႈၼႆၶႃႈၼႃႇ ပီႈၼွင်ႉၵူၼ်းဝၼ်းပုတ်ႉၶႃႈ။ ၸွင်ႇမႅၼ်ႈၶႃႈႁိုဝ် ပီႈၼွင်ႉၵူၼ်းဝၼ်းပုတ်ႉႁဝ်းၶႃႈ။ ယွၼ်းသဵင်ပီႈၼွင်ႉၵူၼ်းဝၼ်းဢင်းၵၢၼ်း ဝၼ်းပုတ်ႉၽွင်ႈၶႃႈ။ ၵမ်းၼႆႉမႃးတူၺ်း ပီႈၼွင်ႉၵူၼ်းဝၼ်းၽတ်း။ ပီႈၼွင်ႉၵူၼ်းဝၼ်းၽတ်းၼႆႉ ၼႆဝႃႈၼႃႇ မၼ်းၼႆႉၵေႃႈ တေၸၢင်ႈမီးၵူၼ်းၶဝ်ႈမႃးႁႃသူဝႃႈ ယဝ်ႉၵေႃႈ ၶဝ်ၼႆႉၵေႃႈ တေမႃး မိူၼ်ၸိူင်ႉၼင်ႇဝႃႈ မႃးသုၵ်ႉမႃးယုင်ႈၸွမ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငၢၼ်း မီးၵူႈၶႅင်ႇ မိူၼ်ၸိူင်ႉၼင်ႇဝႃႈ ႁဵတ်းၵၢၼ်သင်သေဢမ်ႇဝႃႈၶႃႈၼေႃႈ ၵေႃႈတေမီး ၵူဝ်ၶႅင်ႇၼႆႉ တိူဝ်းၼမ်မႃး။ မိူၼ်ၸိူင်ႉၼင်ႇဝႃႈ သူႁဵတ်းၼႆႉလီၵႃႈႁိုဝ် တၢင်းၵေႃႉၼၼ်ႉႁဵတ်းၼႆႉလီမွၵ်ႈၵႃႈႁိုဝ်ၼႆ မၼ်းတေမီးမိူၼ်ၸိူင်ႉဝႃႈ လွင်ႈတႅၵ်ႈၼိူင်းၵၼ် ဝႃႈႁၢင်ႈဝႃႈႁဵတ်းၼႆ ႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ လႆႈဝူၼ်ႉလႆႈသွၼ်ႇၼမ် ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ႁႂ်ႈသူၸဝ်ႈမၼ်ႈၸႂ် မၼ်ႈၸႂ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇႁေ ယဝ်ႉၵေႃႈ တိူဝ်းၶတ်းၸႂ်ၼမ်ၼမ်မႃး ႁဵတ်းၼႆၼေႃႈ။ ပေႃးဝႃႈ ၸဝ်ႈၵဝ်ႇမီးလွင်ႈသတိဝီႇရိယ မီးလွင်ႈမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇႁေ ယဝ်ႉၵေႃႈ မီးတၢင်းၶတ်းၸႂ်ၼမ်ၼမ်ၼႆ ဢမ်ႇဝႃႈသူတေႁူပ်ႉထူပ်းၺႃးလွင်ႈၶဵင်ႇတႃႉဝႃႈသင်ဝႃႈၸိူင်ႉႁိုဝ်ၵေႃႈယဝ်ႉၼႆ ၵူႈၸိူဝ်ႉၵူႈလွင်ႈၼၼ်ႉၼႆ ၼႃႈၵၢၼ်ၵူႈလွင်ႈၵေႃႈ တေၸၢင်ႈပဵၼ်ၵႂႃႇလႆႈၸွမ်းၼင်ႇဢၼ်ၸဝ်ႈၵဝ်ႇဝူၼ်ႉလႄႈ ဝၢင်းၽႅၼ်ၼၼ်ႉဝႆႉယူႇ ႁဵတ်းၼႆၶႃႈၼႃႈ။ ၶႃႈ ယႃႇပေပေႃးဝူၼ်ႉၼမ်ႁႅင်းၼႃႇၽႅဝ်ၼႆၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ တေဝူၼ်ႉၼမ်ႁႅင်းၼႃႇႁႅဝ်ၵေႃႈ သႂ်ႇၸႂ်ၵၢၼ်ငၢၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈဝူၼ်ႉၼမ်ႁႅင်းၼႃႇၼႆၵေႃႈ ဢမ်ႇသင်ထုၵ်ႇၵေႃႈ ဢမ်ႇတေႁဵတ်းႁႂ်ႈတိူဝ်ႉၶိုၵ်ႉပၢႆးယူႇလီလႆႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆၶႃႈ။ လိူဝ်သေဝႃႈ ထုၵ်ႇၺႃး ပိူၼ်ႈၵႂၢမ်းထႆးၶဝ်ဝႃႈ ၵူတ်ႇတၼ်းၶႃႈၼေႃႈ လွင်ႈႁဵတ်းႁႂ်ႈလႆႈဝူၼ်ႉၼမ် လွင်ႈၵၢၼ်ငၢၼ်းယဝ်ႉၼႆ လွင်ႈၵၢၼ်ငိုၼ်းၵေႃႈ မိူၼ်ၵၼ်ၼႆၶႃႈၼႃႈ။ မၼ်းၼႆႉၵေႃႈ တေၸၢင်ႈမီးၵူၼ်းမႃးယွၼ်းတၢင်းၸွႆႈထႅမ်ႁႃႉ ယဝ်ႉၵေႃႈ သမ်ႉတေလႆႈမီးတိုဝ်ႉတၢင်းလႆႈၸၢႆႇငိုၼ်းႁႃႉ ၸၢႆႇၼုၼ်ႉၸၢႆႇၼႆႉ ၸိူင်ႉၼႆလႆႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ၵူၼ်းဝၼ်းၽတ်းၼႆႉၵေႃႈ သမ်ႉမီးတိုဝ်ႉတၢင်း တေၸၢင်ႈလႆႈႁပ်ႉၸူၵ်ႈႁပ်ႉလၢပ်ႈ မီးၸူၵ်ႈမီးလၢပ်ႈယူႇ ဢိတ်းဢွတ်းၼႆၶႃႈဝႃႈၼေႃႈ။ ၸွင်ႇမႅၼ်ႈၶႃႈၼႃႈ ပီႈၼွင်ႉၵူၼ်းဝၼ်းၽတ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶႃႈၼေႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ။ ၵူၼ်းဝၼ်းသုၵ်းၼႆႉၼႆ ၸၢင်ႈမီးတိုဝ်ႉတၢင်းလႆႈၸမ် ဢမ်ႇၼၼ်ၵေႃႈ တိုဝ်ႉတၢင်းၼႂ်းၵၢၼ်ႁဵတ်းၵၢၼ်ႁဵတ်းငၢၼ်း ၵၢၼ်ယႂ်ႇၵၢၼ်လူင်လႆႈၼႆဝႃႈၼေႃႈ။ ၵၢၼ်ယႂ်ႇၵၢၼ်လူင်ၸၢင်ႈၶဝ်ႈမႃးႁႂ်ႈၼႆ ၵွပ်ႈၼၼ်လႄႈ လူဝ်ႇလႆႈၼႄၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈပိူၼ်ႈယုမ်ႇယမ်ဝႃႈ မၼ်းႁဵတ်းလႆႈ ႁႂ်ႈၼႆၼေႃႈ။ ပေႃးဝႃႈပိူၼ်ႈယုမ်ႇယမ်ဝႃႈ မၼ်းႁဵတ်းလႆႈ သင် လႄႈ ၸိူင်ႉၼႆလႆႈ ပိူၼ်ႈၼႆႉၵေႃႈ တေၸၢင်ႈပၼ်တိုဝ်ႉတၢင်း ဢမ်ႇၼၼ်ၵေႃႈ ႁူမ်ႈၼႃႈၵၢၼ်တႃငၢၼ်းလႆႈၼႆၶႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ လူဝ်ႇၶတ်းၸႂ်ႁဵတ်းသၢင်ႈၼႃႈတီႈၵၢၼ်ငၢၼ်းတူဝ်ၸဝ်ႈၵဝ်ႇၼႆႉ ႁႂ်ႈမၼ်းဢွၵ်ႇမႃးလီလီ ႁႂ်ႈပိူၼ်ႈယုမ်ႇယမ်တမ်းၸႂ်ၼႂ်းၵၢၼ်ငၢၼ်း လႄႈ ၼမ်ႉၵတ်ႉၼမ်ႉမိုဝ်းတူဝ်ၸဝ်ႈၵဝ်ႇၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းၵၢၼ်ငိုၼ်းၶႃႈ။ ဝူင်ႈဝၢင်းၼႆႉၼႆၵေႃႈ တေလႆႈပႂ်ႉငိုၼ်းတီႈၽၢႆႇလႂ် ဢမ်ႇၼၼ်ၵေႃႈ ငိုၼ်းဢၼ်လူင်းတိုၼ်းဝႆႉ ဝႃႈသင်ဝႃႈၸိူဝ်းၼႆႉယူႇ ႁဵတ်းၼႆၼေႃႈ။ ပွင်ႇဝႃႈ ၵူၼ်းဝၼ်းသုၵ်းၼႆႉ မီးလွင်ႈမုင်ႈမွင်းသေမဵဝ်းမဵဝ်းယူႇ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ဝႆႉၸႂ်ယၢဝ်းယၢဝ်းၽွင်ႈ ဝႆႉၸႂ်မဝ်မဝ်ၽွင်ႈၼႆၶႃႈၼေႃႈ။ ယႃႇပေပေႃးဝူၼ်ႉၼမ်ႁႅင်းၼႃႇ ယႃႇပေပေႃးမုင်ႈမွင်းႁႅင်းၼႃႇၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈပဵၼ်ဝႃႈ မိူၼ်ၼင်ႇတူဝ်ယၢင်ႇ ပိူၼ်ႈတႅၵ်ႈမၼ်းပၼ်ပိူၼ်ႈၵူႈငိုၼ်း ႁဵတ်းၼႆ ဢမ်ႇၸႂ်ႈႁႃႉ။ ပိူၼ်ႈတေမႃးတႅၼ်း ၼႆ တႅၼ်းတႄႉ ဢမ်ႇတႅၼ်းတႄႉၵေႃႈ ဢမ်ႇႁူႉ ပေႃးမုင်ႈမွင်းႁႅင်းၼႃႇၵေႃႈ ၵူဝ်လႆႈမွင်းလၢႆလၢႆ ၸိူင်ႉၼႆဝႃႈၼေႃႈ။ ၼႂ်းဝူင်ႈဝၢင်းၼႆႉၵေႃႈ တေမီးတိုဝ်ႉတၢင်း ၸၢင်ႈမီးၸူၵ်ႈလၢပ်ႈ ဢိတ်းဢိတ်းဢွတ်းဢွတ်းယူႇမိူၼ်ၵၼ်ၼႆၶႃႈ။ ၵမ်းၼႆႉ မႃးတူၺ်းပီႈၼွင်ႉၵူၼ်းဝၼ်းသဝ်ၶႃႈ။ ၼႂ်းဝူင်ႈဝၢင်းၼႆႉ ပီႈၼွင်ႉၵူၼ်းဝၼ်းသဝ်ၼႆၶႃႈၼေႃႈ ႁႂ်ႈလႆႈလူတ်းယွမ်း လွင်ႈတေႃးသ မေႃးႁ လွင်ႈၸႂ်ႁွၼ်ႉၸႂ်မႆႈၶွင်တူဝ်ၸဝ်ႈၵဝ်ႇ ဢိတ်းၼိုင်ႈၼႆၶႃႈ။ ႁဵတ်းသင်ၼႆ ပေႃးဝႃႈၸဝ်ႈၵဝ်ႇ ဢမ်ႇထိင်းဢမ်ႇသိမ်းလႆႈ တေႃးသ မေႃးႁ တူဝ်ၸဝ်ႈၵဝ်ႇ ပေႃးဝႃႈၼႆၸိုင် တေၸၢင်ႈႁဵတ်းႁႂ်ႈႁူပ်ႉထူပ်းၺႃးပၼ်ႁႃ ဝႃႈသင်ဝႃႈၸိူဝ်းၼႆႉ တင်းၼမ်ၼႆၶႃႈ။ ပေႃးဝႃႈမီးပၼ်ႁႃ လွင်ႈသုၵ်ႉယုင်ႈၸႂ်ၶဝ်ႈမႃးၼႆၵေႃႈ ႁႂ်ႈလႆႈဝႆႉသတိ ယဝ်ႉၵေႃႈ ၵႄႈလိတ်ႈၵႄႈၶႆၵႂႃႇ ယႃႇပေဢဝ်တေႃးသၼမ်ၼႃႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၶႃႈ ပီႈၼွင်ႉၵူၼ်းဝၼ်းသဝ်ႁဝ်းၶႃႈၼႆႉ မီးတိုဝ်ႉတၢင်းတေၸၢင်ႈလႆႈၸၢႆႇငိုၼ်းၼမ်လိူဝ်သေလၢႆလၢႆ ႁႄႉၼႃႇ။ ၵွပ်ႈၼၼ်လႄႈ လူဝ်ႇလႆႈမေႃၸတ်းၵၢၼ်ဝၢင်းၽႅၼ်ၵၢၼ်ငိုၼ်းတူဝ်ၸဝ်ႈၵဝ်ႇလီလီၼႆၶႃႈ ပီႈၼွင်ႉၵူၼ်းဝၼ်းသဝ်ၶႃႈၼႃႇ။ ၵမ်းၼႆႉ မႃးတူၺ်းပီႈၼွင်ႉၵူၼ်းဝၼ်းတိတ်ႉၶႃႈ။ ၵူၼ်းဝၼ်းတိတ်ႉၼႆႉ ပဵၼ်ၵူၼ်းတီႈမီးလွင်ႈႁဵတ်းသင်ႁဵတ်းတႄႉတႄႉ လၢတ်ႈသင်ႁဵတ်းတႄႉတႄႉ ယဝ်ႉၵေႃႈ ပဵၼ်ၵူၼ်းတီႈသႂ်ႇၸႂ်လွင်ႈၵၢၼ်ငၢၼ်း ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ လွင်ႈႁဵတ်းသၢင်ႈတူဝ်ၸဝ်ႈၵဝ်ႇၼႆႉယဝ်ႉၶႃႈ တေႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ မီးတိုဝ်ႉတၢင်းၶႃႈၼေႃႈ။ လိူဝ်သေဝႃႈ ၵၢၼ်ငၢၼ်းဢၼ်ႁဵတ်းယူႇၵူႈဝၼ်းယဝ်ႉၼႆၵေႃႈ သမ်ႉတေမီးၵၢၼ်ၸိၵ်းၸွၵ်းၶွၵ်ႈ ၵၢၼ်ဢၼ်ၽိူမ်ႉတိူမ်းမႃးၸိူဝ်းၼႆႉထႅင်ႈၶႃႈၼေႃႈ တီႈၽူႈယႂ်ႇၵူၼ်းလူင်ၶဝ် ႁဵတ်းၼႆ ပေႃးၵၢၼ်ၽိူမ်ႉမႃးၵေႃႈ ငိုၼ်းၵေႃႈၸၢင်ႈၽိူမ်ႉမႃးပႃးၸွမ်း ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆၵေႃႈ ႁမ်ႉ တေလႆႈဝႃႈ ၵၢၼ်ငိုၼ်းၵေႃႈလီယူႇ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢမ်ႇပေႃးမီးလွင်ႈၶွင်ႉၶမ် ဝႃႈသင်ဝႃႈၸိူင်ႉၼႆ ၵႃႈႁိုဝ်ၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈၽဵတ်ႉတူင်းလၢႆႉဢွၵ်ႇဝႆႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၶႃႈၼေႃႈ။ ႁဝ်းၶႃႈမႃးထွမ်ႇမဝ်မဝ် ႁဵတ်းၸိူင်ႉၼႆၵူၺ်း ပေႃးဝႃႈလီၵေႃႈ ဢဝ်မႃးပဵၼ်ႁႅင်းၸႂ် ပေႃးဝႃႈ ၶေႃႈလႂ်တွၼ်ႈလႂ် တီႈဝႃႈမၼ်းပေႃးလီၼႆ ႁဝ်းဢဝ်မႃးၵႄႈၶႆလႆႈၵေႃႈ ၵႄႈၶႆၵႂႃႇၶႃႈၼေႃႈ။ ပေႃးဝႃႈမၼ်းၵႄႈလႆႈၼႆၵေႃႈ ယႃႇပေဢဝ်သႂ်ႇၸႂ်ႁင်ၶႃႈၼႃႇ။ ထွမ်ႇမဝ်မဝ်ၵူၺ်း ႁဵတ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ပေႃးလႆႈၸႂ်ၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ ပီႈၼွင်ႉၶႃႈ။ ထွမ်ႇမႃးၼႆႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇမၼ်းမိူၼ်ၸိူင်ႉၼႆ။ ဢၼ်ၼႆႉတႄႉၵေႃႈ မၼ်းပဵၼ်တႃႇ 15 ဝၼ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။